ၸွမ်။ ၸၼ်ႉမၢၼ်ႈ လိၵ်ႈမၢၼ်ႈၼႆႉ ယူႇၸၼ်ႉသင်ဢႃႈ။ ၸၼ်ႉသၢမ်။ ၸၼ်ႉသၢမ် ၶႅၼ်ႇၵႂၢမ်းမၢၼ်ႈၼႃႇ ဝႆႉပႃးၼႃႇ။ ၶႅၼ်ႇၼႆၶႃႈ။ ပႃးၼၼ်ႉ မႃးတီႈပူႇၼႆႉၼႃႇ ၵႂၢမ်းတႆးပွင်ႇဝႃႈသင်ၼၼ်ႉ။ ပႆႇႁူႉ။ ဢမ်ႇႁူႉ။ ယူႇၸၼ်ႉသၢမ်ၵေႃႈ ဢမ်ႇပႆႇႁူႉၵွၼ်ႇၼႆႉ ၼႆဝႃႈၶႅၼ်ႇ။ မႃးတီႈပူႇၼႆႉၵေႃႈ ဢမ်ႇႁူႉဝႆႉၼႃႇ။ ဢမ်ႇႁူႉၼႆၼႃႇ။ ၵေႃႈႁွင်ႉထၢမ်မႃးတီႈပူႇၼႆႉၵေႃႈ ဢမ်ႇႁူႉၵႄႈၼေႃႈ။ ယူႇႁွတ်ႈထိုင်ၸၼ်ႉသၢမ် ပႆႇႁူႉၵွၼ်ႇၼေႃႈ မႃးတီႈပူႇၵေႃႈ။ မႃးတီႈပူႇ ဢမ်ႇႁူႉဢႃႈ။ ႁႃႉ ဢမ်ႇႁူႉၵွၼ်ႇၼေႃႈ။ ၸွမ်။ ၸၼ်ႉမၢၼ်ႈ လိၵ်ႈမၢၼ်ႈၼႆႉ ယူႇၸၼ်ႉသင်ဢႃႈ။ ၸၼ်ႉသၢမ်။ ၸၼ်ႉသၢမ် ၶႅၼ်ႇၵႂၢမ်းမၢၼ်ႈၼႃႇ ဝႆႉပႃးၼႃႇ။ ၶႅၼ်ႇၼႆၶႃႈ။ ပႃးၼၼ်ႉ မႃးတီႈပူႇၼႆႉၼႃႇ ၵႂၢမ်းတႆးပွင်ႇဝႃႈသင်ၼၼ်ႉ။ ပႆႇႁူႉ။ ဢမ်ႇႁူႉ။ ယူႇၸၼ်ႉသၢမ်ၵေႃႈ ဢမ်ႇပႆႇႁူႉၵွၼ်ႇၼႆႉ ၼႆဝႃႈၶႅၼ်ႇ။ မႃးတီႈပူႇၼႆႉၵေႃႈ ဢမ်ႇႁူႉဝႆႉၼႃႇ။ ဢမ်ႇႁူႉၼႆၼႃႇ။ ၵေႃႈႁွင်ႉထၢမ်မႃးတီႈပူႇၼႆႉၵေႃႈ ဢမ်ႇႁူႉၵႄႈၼေႃႈ။ ယူႇႁွတ်ႈထိုင်ၸၼ်ႉသၢမ် ပႆႇႁူႉၵွၼ်ႇၼေႃႈ မႃးတီႈပူႇၵေႃႈ။ မႃးတီႈပူႇ ဢမ်ႇႁူႉဢႃႈ။ ႁႃႉ ဢမ်ႇႁူႉၵွၼ်ႇၼေႃႈ။ ၸွမ်။ ၸၼ်ႉမၢၼ်ႈ လိၵ်ႈမၢၼ်ႈၼႆႉ ယူႇၸၼ်ႉသင်ဢႃႈ။ ၸၼ်ႉသၢမ်။ ၸၼ်ႉသၢမ် ၶႅၼ်ႇၵႂၢမ်းမၢၼ်ႈၼႃႇ ဝႆႉပႃးၼႃႇ။ ၶႅၼ်ႇၼႆၶႃႈ။ ပႃးၼၼ်ႉ မႃးတီႈပူႇၼႆႉၼႃႇ ၵႂၢမ်းတႆးပွင်ႇဝႃႈသင်ၼၼ်ႉ။ ပႆႇႁူႉ။ ဢမ်ႇႁူႉ။ ယူႇၸၼ်ႉသၢမ်ၵေႃႈ ဢမ်ႇပႆႇႁူႉၵွၼ်ႇၼႆႉ ၼႆဝႃႈၶႅၼ်ႇ။ မႃးတီႈပူႇၼႆႉၵေႃႈ ဢမ်ႇႁူႉဝႆႉၼႃႇ။ ဢမ်ႇႁူႉၼႆၼႃႇ။ ၵေႃႈႁွင်ႉထၢမ်မႃးတီႈပူႇၼႆႉၵေႃႈ ဢမ်ႇႁူႉၵႄႈၼေႃႈ။ ယူႇႁွတ်ႈထိုင်ၸၼ်ႉသၢမ် ပႆႇႁူႉၵွၼ်ႇၼေႃႈ မႃးတီႈပူႇၵေႃႈ။ မႃးတီႈပူႇ ဢမ်ႇႁူႉဢႃႈ။ ႁႃႉ ဢမ်ႇႁူႉၵွၼ်ႇၼေႃႈ။ ၸွမ်။ ၸၼ်ႉမၢၼ်ႈ လိၵ်ႈမၢၼ်ႈၼႆႉ ယူႇၸၼ်ႉသင်ဢႃႈ။ ၸၼ်ႉသၢမ်။ ၸၼ်ႉသၢမ် ၶႅၼ်ႇၵႂၢမ်းမၢၼ်ႈၼႃႇ ဝႆႉပႃးၼႃႇ။ ၶႅၼ်ႇၼႆၶႃႈ။ ပႃးၼၼ်ႉ မႃးတီႈပူႇၼႆႉၼႃႇ ၵႂၢမ်းတႆးပွင်ႇဝႃႈသင်ၼၼ်ႉ။ ပႆႇႁူႉ။ ဢမ်ႇႁူႉ။ ယူႇၸၼ်ႉသၢမ်ၵေႃႈ ဢမ်ႇပႆႇႁူႉၵွၼ်ႇၼႆႉ ၼႆဝႃႈၶႅၼ်ႇ။ မႃးတီႈပူႇၼႆႉၵေႃႈ ဢမ်ႇႁူႉဝႆႉၼႃႇ။ ဢမ်ႇႁူႉၼႆၼႃႇ။ ၵေႃႈႁွင်ႉထၢမ်မႃးတီႈပူႇၼႆႉၵေႃႈ ဢမ်ႇႁူႉၵႄႈၼေႃႈ။ ယူႇႁွတ်ႈထိုင်ၸၼ်ႉသၢမ် ပႆႇႁူႉၵွၼ်ႇၼေႃႈ မႃးတီႈပူႇၵေႃႈ။ မႃးတီႈပူႇ ဢမ်ႇႁူႉဢႃႈ။ ႁႃႉ ဢမ်ႇႁူႉၵွၼ်ႇၼေႃႈ။